မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 8 ယွၼ်းၼွမ်းၶႃႈ ဝၼ်းထီႉ 8 1 လိူၼ် ပီ 2026 ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ပေႃးဝႃႈပီႈၼွင်ႉၶဝ်ထွမ်ႇႁူဝ်ၶေႃႈၶၢဝ်ႇၶဝ်ၸၢႆးဝၼ်းၼႆ တေမီးႁူဝ်ၶေႃႈၶၢဝ်ႇပၼ်ၵၼ်ၼေႃႈ။ တေႁဵတ်းၸပ်းတိတ်းၵၼ်ၵႂႃႇ ႁဵတ်းၸိူင်ႉၼႆ ပေႃးပီႈၼွင်ႉၶဝ်ၶႂ်ႈႁူႉတီႈပွင်ႇမၼ်းၵေႃႈ တေလႆႈထွမ်ႇၵႂႃႇ ႁႂ်ႈမၼ်းပေႃးသုတ်းၵၼ်ၼႃႇ။ ၶၢဝ်းယၢမ်းမၼ်းၵေႃႈ တေဢမ်ႇပေႃးယၢဝ်းၶႃႈ တေမီး 30 မိၼိတ်ႉ ႁိုဝ် ဢမ်ႇၼၼ်ၵေႃႈ 20 မိၼိတ်ႉပၢႆ ၸိူဝ်းၼႆႉ ပီႈၼွင်ႉၶဝ်ၵေႃႈ တေဢမ်ႇသုမ်းၶၢဝ်းယၢမ်းၼမ် လႄႈ တေလႆႈတူၺ်းၶၢဝ်ႇလွင်ႈဢၼ်တႅတ်ႈတေႃးလႄႈ မၢၼ်ႇမႅၼ်ႈၼၼ်ႉ ၵႂႃႇၸွမ်းၵၼ်ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်ႁူဝ်ၶေႃႈၶၢဝ်ႇ တီႈမိူင်းယၢင်းၶဝ် ပိုၼ်ၽၢဝ်ႇ တေပဵၼ်မိူင်းၵွၼ်းၶေႃ ပိုၼ်ၽၢဝ်ႇၵွၼ်းၶေႃၼႆၶႃႈၼေႃႈ။ တီႈၼႂ်းမိူင်းယၢင်းၼႆၶႃႈ တီႈၼႂ်းၸႄႈဝဵင်းမိူင်းယၢင်းၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ပိုၼ်ၽၢဝ်ႇဢဝ်ၵွၼ်းၶေႃဢၼ်ဝႃႈၼၼ်ႉ ၵွပ်ႈသင်လႄႈႁဝ်း ပေႃးႁဝ်းၶႃႈမႃးထတ်းတူၺ်းၼႆ လွင်ႈပိုၼ်ၽၢဝ်ႇဢဝ်ၵွၼ်းၶေႃၼၼ်ႉ မၼ်းဢမ်ႇယၢပ်ႇၶႃႈ ယၢပ်ႇသေဢိတ်း။ ၵူၺ်းၵႃႈ ဢၼ်တေယၢပ်ႇၼၼ်ႉၼႆ ႁဝ်းၸွင်ႇပႃးမီးလူင်ပွင်ၸိုင်ႈ ႁဝ်းၸွင်ႇပႃးမီးငိုၼ်းၸႂ်ႉမိူၼ်ပိူၼ်ႈ ႁဝ်းၸွင်ႇပႃးမီးငိုၼ်းပဵၼ်ၶွင်တူဝ်ၸဝ်ႈၵဝ်ႇၼႆ ၼႆ ဢၼ်ၼႆႉၶႃႈ လွင်ႈယၢပ်ႇ။ ႁဝ်းၶႃႈတေတိုၵ်းႁႂ်ႈမၼ်းပေႉမၢၼ်ႈ ၼႂ်းမိူင်းႁဝ်းၶႃႈၼႆႉ ဢမ်ႇႁႂ်ႈမၼ်းမီးမၢၼ်ႈၵေႃႈလႆႈ ၼႆ မိူၼ်ၸိူင်ႉၼင်ႇ ၼႂ်းမိူင်းယၢင်းၼႆႉ ႁဵတ်းလႆႈၶႃႈ။ ယၢင်းၼႆႉ မၼ်းမီးယူႇသွင်ၸုမ်းၵူၺ်း မီးၸုမ်းပျီႇတူႉၸိတ်ႉ လႄႈ ၸုမ်းလုၵ်ႉၽိုၼ်ႉသိုၵ်းမၢၼ်ႈၵၼ်ၼၼ်ႉၵူၺ်း။ ဢၼ်ၼႆႉ ၸုမ်းပျီႇတူႉၸိတ်ႉၼႆႉ ၶဝ်ယွမ်းႁပ်ႉဝႃႈ ၽၢႆႇလႂ်ဢွင်ႇပေႉၵေႃႈ မၼ်းၽွမ်ႉတႃႇတေယူႇၽၢႆႇၼၼ်ႉယူႇယဝ်ႉ။ မိူၼ်ၸိူင်ႉၼင်ႇ ၼႂ်းမိူင်းယၢင်းၼႆႉ ၸုမ်းပျီႇတူႉၸိတ်ႉ တေၽၢတ်ႇဢွၵ်ႇတပ်ႉသိုၵ်းမၢၼ်ႈႁေ တေလႆႈၽၢတ်ႇယၢၼ်မၢၼ်ႈ ယူႇတိတ်းၸပ်းမၢၼ်ႈ ဝႃႈၸိူင်ႉၼၼ်ၵူၺ်း။ ဢၼ်ၼႆႉၵေႃႈ ပဵၼ်လႆႈၶႃႈ ၼႃႇ ပဵၼ်လႆႈၵူၺ်းၵႃႈ ႁဝ်းတေမႃးထတ်းသၢင်ၼႄ လွင်ႈၵၢၼ်ဢၼ်တီႈမိူင်းယၢင်းၶဝ် ပရၵၢတ်ႇတေဢဝ်ၵွၼ်းၶေႃ ဢၼ်ဝႃႈၼႆႉ ပေႃးဝႃႈပဵၼ်တၢင်းႁူႉတၢင်းႁၼ် တၢင်းၸဵၼ်းၸႃးၵေႃႈ ၶႃႈတေဢမ်ႇလီၶႂ်ႈဢိတ်းၶႃႈ ဢမ်ႇလီၶႂ်ႈဢိတ်း။ ၵွပ်ႈသင်လႄႈ ဢမ်ႇလီၶႂ်ႈ မိူဝ်ႈလဵဝ်ၼႆႉ ႁဝ်းလႆႈတူၵ်းသုမ်း ႁဝ်းလႆႈတူၵ်းသုမ်းမိူင်းပၼ်မၢၼ်ႈ ယွၼ်ႉဢၼ်လိၵ်ႈႁူမ်ႈမၢႆပၢင်လူင် ဢၼ်မၢၼ်ႈႁဵတ်းလွၵ်ႇလႅၼ်ႁဝ်းၶႃႈၼၼ်ႉ ဢၼ်တႃႇတေလႆႈၶိုၼ်းၼႆႉ ဢၼ်တႃႇတေလႆႈမိူင်းၶိုၼ်း ႁင်းၽႂ်မၼ်းၼႆႉ ပေႃးတႃႇတေၶတ်းၸႂ်လွင်ႈလူင်းလၢႆးမိုဝ်း ၵိုတ်းတိုၵ်း NCA ၼႆၵူၺ်းၶႃႈ။ ပေႃးလိၵ်ႈႁူမ်ႈမၢႆပၢင်လူင်ၼႆႉ ဢမ်ႇၸၢင်ႈႁႂ်ႈၽၢတ်ႇဢွၵ်ႇလႆႈ ဢမ်ႇၸၢင်ႈႁႂ်ႈၽၢတ်ႇဢွၵ်ႇလႆႈ။ ၵွပ်ႈၸိူင်ႉႁိုဝ်လႄႈ ဢမ်ႇၸၢင်ႈၽၢတ်ႇဢွၵ်ႇလႆႈလႃႇ ပေႃးၼႆ ၵွပ်ႈပိူဝ်ႈ လိၵ်ႈႁူမ်ႈမၢႆပၢင်လူင်ၼႆႉ မၼ်းတၢႆၵႂႃႇၸွမ်း ပူႇၶျုၵ်ႈဢွင်ႇသၢၼ်း ဢၼ်ဝႃႈၼၼ်ႉယဝ်ႉၶႃႈ။ မၼ်းတၢႆၵႂႃႇဢၼ်ၼၼ်ႉလႄႈ ဢၼ်ဝႃႈတႃႇတေၶိုၼ်းဢဝ်လိၵ်ႈႁူမ်ႈမၢႆပၢင်လူင်ၼၼ်ႉ မႃးၶူၼ်ႉသေ တႃႇတေၽၢတ်ႇဢွၵ်ႇပဵၼ်မိူင်းၽႂ်မိူင်းမၼ်း ဢမ်ႇလႆႈယဝ်ႉၶႃႈ။ ၵမ်းၼႆႉ ဢၼ်မိူၼ်ၸိူင်ႉၼင်ႇ ယၢင်းၶဝ်လႆႈပရၵၢတ်ႇၵွၼ်းၶေႃၵႂႃႇၼႆႉၼႆႉ မၼ်းတေမီးၽွၼ်းလီယူႇႁႃႉၼႆ မီးၽွၼ်းလီၸူဝ်ႈၵႅပ်ႉဝႆႉၶႃႈ။ တႃႇၶၢဝ်းယၢဝ်းၼၼ်ႉ တိုၼ်းတေဢမ်ႇမီးၽွၼ်းလီသင်။ ၵွပ်ႈပိူဝ်ႈၼၼ်လႄႈ ငိုၼ်းၵေႃႈတိုၵ်ႉၸႂ်ႉငိုၼ်းမၢၼ်ႈယူႇ ငိုၼ်းၵေႃႈတိုၵ်ႉၸႂ်ႉငိုၼ်းမၢၼ်ႈယူႇ။ သင်ဝႃႈဢမ်ႇၸႂ်ႈၸႂ်ႉငိုၼ်းမၢၼ်ႈယဝ်ႉ ၵမ်းၼႆႉ ႁဝ်းမီးမိူင်းတႃႇတေၽၢတ်ႇဢွၵ်ႇမိူင်းမၢၼ်ႈယဝ်ႉ ႁဝ်းတဵမ်ငိုၼ်း ဢၼ်တႃႇတေၸႂ်ႉပဵၼ်ငိုၼ်းႁဝ်း ႁင်းႁဝ်းၵူၺ်း ဢၼ်ပဵၼ်မိူင်းၵွၼ်းၶေႃၼၼ်ႉယဝ်ႉၼႆ ဢၼ်ၼႆႉတႄႉ ၼႄႉၼွၼ်းၶႃႈ ၼႄႉၼွၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ယၢင်းၶဝ်ပရၵၢတ်ႇၵွၼ်းၶေႃၼႆႉ မၼ်းပဵၼ်ပရၵၢတ်ႇၵွၼ်းၶေႃ ပုၼ်ႈသုၼ်ႇတူဝ်ၶဝ်ၵူၺ်း တေဢဝ်မိူင်းၵတ်းယဵၼ်ၵႂႃႇၼၼ်ႉ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢဝ်မိူင်းၵတ်းယဵၼ်ၵႂႃႇၼႆႉ ၼႂ်းမိူဝ်ႈလဵဝ်ၼႆႉ မၢၼ်ႈၼၼ်ႉ တိုၵ်ႉၵႂႃႇသုၵ်ႉမိူင်းတႆးပွတ်းႁွင်ႇ ၼႂ်းပၢင်လိူၵ်ႈတင်ႈၸိူဝ်းၼႆႉလႄႈသင် ၵႂႃႇသုၵ်ႉၼႂ်းၼႃႈတီႈၶၢင် KIA လႄႈသင် ၵႂႃႇသုၵ်ႉၼႂ်းၼႃႈတီႈ AA သိုၵ်းၵဝ်ႇ သိုၵ်းယၶႅင်ႇၸိူဝ်းၼႆႉလႄႈသင် ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ၵိုတ်းတိုၵ်း ပၢင်တိုၵ်းဢၼ်ယဵၼ်ၵႂႃႇၼႆႉၼႆႉ ၼႂ်းမိူင်းတႆးပွတ်း ၼႂ်းမိူင်းယၢင်းၼၼ်ႉ ၵွပ်ႈပိူဝ်ႈၶဝ်လူဝ်ႇၵႂႃႇသုၵ်ႉတၢင်းပုၼ်ႉ။ ၵမ်းၼႆႉ ပေႃးတၢင်းၼႆႉသုၵ်ႉသၵ်ႉယဝ်ႉ ပေႃးၼႆၸိုင် ၶဝ်တေၵိုတ်းတၢင်းပုၼ်ႉ မႃးႁႆႇၶိုၼ်းတၢင်းၼႆႉၶႃႈ။ လွင်ႈဝႃႈဢဝ်ၵွၼ်းၶေႃဝႃႈၼၼ်ႉ ပေႃးတိုၵ်ႉၸႂ်ႉငိုၼ်းမၢၼ်ႈယူႇၼႆၼၼ်ႉၼႃႇ မၼ်းၸၢင်ႈဢဝ်ၵွၼ်းၶေႃလႆႈၶႃႈ ၼႃႇ မၼ်းၸၢင်ႈဢဝ်ၵွၼ်းၶေႃလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၶဝ်ပရၵၢတ်ႇၵွၼ်းၶေႃၼႆ မၢၼ်ႈၼႆႉဢမ်ႇပၼ် တေထူဝ်းမႃးသႃႇဝႃႇၼႃႇ မီးသင်တီႈဢုပ်ႇလူင်လၢင်ဝႃႈ တီႈၵွၼ်းၶေႃ ၵွၼ်းၶေႃလႆႈၶႃႈ။ ၵူၺ်းၵႃႈ ႁႂ်ႈပဵၼ်မိူင်းဢၼ်ၵတ်းယဵၼ်ၼၼ်ႉ ပဵၼ်လႆႈၶႃႈ။ သိုၵ်းယၢင်းၶဝ်ၵေႃႈ မီးပၢႆးဝူၼ်ႉတၢင်းၸဵၼ်းၸႃးၵႂၢင်ႈ၊ ၵူၼ်းၼွၵ်ႈမိူင်းၵေႃႈ ၵမ်ႉထႅမ်ၸွႆႈထႅမ်ၼမ်ၶႃႈ။ ၵူၺ်းၵႃႈ မိူင်းယၢင်းၼႆႉ တေႁဵတ်းငၢႆႈသေမိူင်းတႆး ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်။ မိူင်းယၢင်းၼၼ်ႉ ႁဵတ်းငၢႆႈသေမိူင်းတႆး မိူၼ်ၸိူင်ႉၼင်ႇ မိူင်းယၢင်းၼႆႉ မၼ်းတေမီး ၸုမ်းသိုၵ်းယၢင်း ဢၼ်လုၵ်ႉၽိုၼ်ႉမၢၼ်ႈလႄႈ ၸုမ်းပျီႇတူႉၸိတ်ႉ မီးသွင်ၸုမ်းၵူၺ်းၶႃႈ။ မိူၼ်ၸိူင်ႉၼင်ႇ ၸုမ်းပျီႇတူႉၸိတ်ႉၼႆႉ တေဢုပ်ႇငၢႆႈႁေ ၸုမ်းဢၼ်ပဵၼ်ၶီႈၶႃႈၶႃႈ။ ၸုမ်းပျီႇသူႉၸိတ်ႉၼႆႉ မိူၼ်ၸိူင်ႉၼင်ႇဝႃႈ ပေႃးၶဝ်ဢမ်ႇယွမ်းႁပ်ႉလွင်ႈသိုၵ်းယၢင်းပိုၼ်ၽၢဝ်ႇၼၼ်ႉၼႆ တေတိုၵ်းယိုဝ်းမၢၼ်ႈၼႂ်းၼႃႈတီႈၶဝ်ၼၼ်ႉ ဢွၵ်ႇပႅတ်ႈၵေႃႈ ၶဝ်တေလႆႈၵႂႃႇယူႇၸွမ်းမၢၼ်ႈ။ ယၢင်းၵေႃႈ တိုၼ်းတေလိုပ်ႈၶဝ် တေဢမ်ႇၼပ်ႉၶဝ်ပဵၼ်ၸိူဝ်ႉၶိူဝ်းယၢင်းထႅင်ႈ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ယၢင်းၶဝ်ပၵၢတ်ႇၵွၼ်းၶေႃၼႆႉ ႁဝ်းပီႈၼွင်ႉတႆး ၶိုၼ်းမႃးတူၺ်းၼႂ်းလိၵ်ႈပိုၼ်ၶၢဝ်ႇ ၵေႃႉၼၼ်ႉၵေႃႉၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆၼႆႉ ၵဝ်ၶႃႈဢမ်ႇၶွႆသေဢိတ်းၶႃႈ၊ ဢမ်ႇၶွႆသေဢိတ်း။ ၵွပ်ႈပိူဝ်ႈၶွႆဢၼ်ဝႃႈၼၼ်ႉ မၼ်းမီးလွင်ႈတၢင်းလီ။ ပၵၢတ်ႇၵွၼ်းၶေႃ ႁဝ်းသမ်ႉတိုၵ်ႉၸႂ်ႉငိုၼ်းပိူၼ်ႈယူႇ။ ၵမ်းၼႆႉ ပေႃးဝႃႈ ငိုၼ်းဢၼ်ၼႆႉ မၼ်းပိူၼ်ႈၽိုင်ႈပႅတ်ႈယဝ်ႉ ၼႂ်းၼႃႈတီႈၼႆႉ တေဢမ်ႇပၼ်ၸႂ်ႉၼႆ မၼ်းၸင်ႇဢဝ်ငိုၼ်းသင်မႃးၸႂ်ႉ၊ တေဢဝ်ငိုၼ်းတေႃႇလႃႇမႃးၸႂ်ႉၼႆ ၸွင်ႇပိူၼ်ႈသမ်ႉတေယွမ်းၼႆ၊ တေဢဝ်ငိုၼ်းၶႄႇမႃးၸႂ်ႉၼႆ ဢၼ်ၼႆႉၵေႃႈ သမ်ႉတေပဵၼ်ထႅင်ႈလွင်ႈ၊ တေဢဝ်ငိုၼ်းထႆးမႃးၸႂ်ႉၼႆ ဢၼ်ၼႆႉၵေႃႈ သမ်ႉတေပဵၼ်လွင်ႈၼိုင်ႈ။ ပေႃးဢဝ်ငိုၼ်းပိူၼ်ႈၵႂႃႇၸႂ်ႉၵေႃႈ ၵႃႈလႆႈႁဵတ်းၸွမ်းၶေႃႈၸီႉသင်ႇပိူၼ်ႈ၊ ၵႃႈလႆႈပဵၼ်ဝႃႈ ႁဝ်းပႆႇမီးမိူင်းဢၼ်ၵွၼ်းၶေႃ ႁဝ်းပႆႇမီးလူင်ပွင်ၸိုင်ႈ ဢၼ်တႅတ်ႈတေႃးၸႅတ်ႈၸၢင်ႇၼၼ်ႉႁေ တႃႇတေမႃးတင်ႈမိူင်းၵွၼ်းၶေႃႁင်းၵူၺ်း ဢၼ်ဝႃႈၼၼ်ႉ မၼ်းပဵၼ်လႆႈၶႃႈ။ ဢၼ်တေပဵၼ်လႆႈၼႆႉ ဢၼ်ၶႃႈႁၼ်ထိုင်ယူႇၼႆႉၼႆႉ မၼ်းပဵၼ်လွင်ႈလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ဢၼ်လဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ တေၽၢတ်ႇဢဝ်ႁႂ်ႈမၼ်းဢွၵ်ႇၵွၼ်းၶေႃၵမ်းသိုဝ်ႈၵေႃႈဢမ်ႇလႆႈ။ ၵမ်းၼႆႉ ပေႃးဝႃႈ လူင်းလၢႆးမိုဝ်းၵိုတ်းတိုၵ်း NCA တူဝ်ႈမိူင်းပတ်းပိုၼ်ႉၼႆႉၼႆ လူင်းလၢႆးမိုဝ်းၵိုတ်းတိုၵ်းၼႆႉ NCA ၼႆႉ မၼ်းမီးလၢႆၸိုင်ႈမိူင်း မႃးပဵၼ်သၢၵ်ႈသေႇၽယၢၼ်း ႁိုဝ် မႃးပဵၼ်ၵူၼ်းႁူႉႁၼ်ၸွမ်း မႃးပဵၼ်သၢၵ်ႈသေႇလၵ်းထၢၼ်မႃးၼၼ်ႉၶႃႈၼႃႇ။ ဢၼ်ၼႆႉ ၶႃႈႁဝ်းမုင်ႈမွင်းဝႃႈ မၼ်းတေပဵၼ်ၵႂႃႇလႆႈ။ ၵူၺ်းၵႃႈ တႃႇတေတိုၵ်းပေႉႁေ ၶိုၼ်းမႃးတင်ႈပဵၼ်မိူင်းၵွၼ်းၶေႃၼၼ်ႉ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁိုဝ်လႄႈဝႃႈၼၼ်ၶႃႈလႃႇၼႆ ၵူႈၸုမ်းၸုမ်း ဢၼ်ယူႇၼႂ်းမိူင်းႁူမ်ႈတုမ်မၢၼ်ႈ ယူႇၼႂ်းဝၼ်းမိူဝ်ႈၼႆႉ ၸုမ်းလႂ်လႃႇ ဢမ်ႇၸႂ်ႉငိုၼ်းမၢၼ်ႈ။ ပေႃးၼႆၸိုင် ဢၼ်ၸႂ်ႉငိုၼ်းမၢၼ်ႈၼၼ်ႉ မၼ်းၵေႃႈပဵၼ်ၼႂ်းမိူင်းႁူမ်ႈတုမ်မၢၼ်ႈ တင်းပိုၵ်းၵၼ်ၶႃႈၼႃႇ။ ပေႃးဝႃႈ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ တေၽၢတ်ႇဢွၵ်ႇလႆႈၸိူင်ႉႁိုဝ်။ ၵမ်းၼႆႉ ပေႃးဝႃႈ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ တေႁဵတ်းႁႂ်ႈမၼ်းလႆႈလွင်ႈ တေႁဵတ်းႁႂ်ႈမၼ်းလႆႈလွင်ႈဢၼ်ဝႃႈ ဢီႈသင်ၶႃႈ၊ တေႁဵတ်းႁႂ်ႈမၼ်းပဵၼ်မႃးလွင်ႈၾႅတ်ႇတရႄႇ။ ပေႃးဝႃႈၾႅတ်ႇတရႄႇၼႆ ၵူႈၸၢဝ်းၶိူဝ်းၼၼ်ႉ မီးသုၼ်ႇလႆႈတႅပ်းတတ်းၽဵင်ႇပဵင်းၵၼ်မူတ်းမူတ်း။ ၵမ်းၼႆႉ ပေႃးလႃႈတင်ႈဢၼ်ၼၼ်ႉၶိုၼ်ႈမႃးလႆႈယဝ်ႉ ၼႂ်းၶၢဝ်းတၢင်း 2 ပီႁိုဝ် 3 ပီႁိုဝ်ၼႆ ႁဝ်းတေမႃးထၢမ်တူၺ်းၵၢင်ၸႂ်ၵူၼ်းမိူင်းႁဝ်း၊ တေမႃးႁႃၶႅပ်းၵၢင်ၸႂ်ၵူၼ်းမိူင်းႁဝ်းထႅင်ႈၼႆ တႃႇတေၽၢတ်ႇဢွၵ်ႇၵႃႈၼႆႉ တႃႇတေၽၢတ်ႇဢွၵ်ႇၼႂ်းတႂ်ႈမိုဝ်းၸုမ်းသိုၵ်းၸဝ်ႈဢႃႇၼႃႇမိူင်းမၢၼ်ႈၼၼ်ႉၼႆ ဢၼ်ၼႆႉၸင်ႇလႆႈပဵၼ်မႃးထႅင်ႈၸိူင်ႉၼၼ်ၶႃႈ။ ၵူၺ်းၵႃႈ ပီႈၼွင်ႉယၢင်းၶဝ် ၸႂ်မႆႈပႅတ်ႈဢိတ်းၶႃႈယဝ်ႉၼေႃႈ။ ၵူၺ်းၵႃႈ ပွႆးဢၼ်ၼႆႉတႄႉ ပဵၼ်တၢင်းဝူၼ်ႉပုၼ်ႈသူၼ်ႇတူဝ်ၶႃႈၸၢႆးဝၼ်းၵူၺ်း၊ ဢမ်ႇၵဵဝ်ႇၸွမ်းတပ်ႉသိုၵ်းလႂ်၊ ဢမ်ႇၵဵဝ်ႇၸွမ်းၽူႈလဵၼ်ႈၵၢၼ်မိူင်းၸုမ်းလႂ်ၶႃႈၼႃႈ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်ၼႃႈ ၶေႃႈထတ်းသၢင်ႁဝ်းၶႃႈ မၼ်းတေၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ၶေႃႈထတ်းသၢင်ႁဝ်းၶႃႈ မၼ်းတေၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ပဵၼ်မႃးၸိူင်ႉၼႆယဝ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ၊ ႁဝ်းၶႃႈတေၵႂႃႇၶွႆပိူၼ်ႈၵူၺ်းၼႆ၊ ႁဝ်းၶႃႈတေၶိုၼ်းမႃးသႄႉၶိုၼ်းတႆးႁဝ်းၼႆ ၵဝ်ၶႃႈဢမ်ႇသႄႉ သိုၵ်းၸုမ်းလႂ်ၵေႃႈယဝ်ႉ။ ၵူၺ်းၵႃႈ တႆးႁဝ်းၶႃႈ ႁဵတ်းဢမ်ႇလႆႈၸိူင်ႉၼၼ်၊ ႁဵတ်းဢမ်ႇလႆႈၶႃႈ။ ၵွပ်ႈသင်လႄႈ ပေႃးဝႃႈ ၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း မႃးပၵၢတ်ႇၵွၼ်းၶေႃ ပေႃးၼႆၸိုင် သိုၵ်းႁဝ်းဢၼ်ပဵၼ်ၶီႈၶႃႈပိူၼ်ႈၼၼ်ႉ တေပိုတ်ႇၼႃႈသိုၵ်းၸူးႁဝ်းဢွၼ်တၢင်းၶႃႈၼႃႈ၊ တေပိုတ်ႇၼႃႈသိုၵ်းၸွမ်းႁဝ်းဢွၼ်တၢင်းၶႃႈၼႆ။ ၵမ်းၼႆႉ သမ်ႉတေမီးၶၢဝ်ႇမႃးထႅင်ႈဝႃႈ ၼႂ်းၸႄႈဝဵင်းၵေးသီး ပဵၼ်ၸိူင်ႉႁိုဝ်ၼႆ ၵမ်းၶၢဝ်ႇတေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်တွၼ်ႈၼိုင်ႈၶႃႈၼႃႈ။ ယဝ်ႉၵေႃႈ ဢၼ်တီႈဝႃႈ ပိူၼ်ႈတေၸႂ်ႉႁဝ်းတိုၵ်းၵၼ်ၶိုၼ်း သင်ဝႃႈ လီဝႃႈဢမ်ႇလီပဵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶႃႈဢမ်ႇၶႂ်ႈယိၼ်းတႄႉ ဢၼ်ၶႃႈဢမ်ႇၶႂ်ႈယိၼ်းတႄႉ တႆးတေႃႇတႆးတိုၵ်းၵၼ်ၼၼ်ႉၵူၺ်း။ သင်ဝႃႈ ၸဝ်ႈယွတ်ႈသိုၵ်းၼႆႉ ပၵၢတ်ႇဢဝ်ၵွၼ်းၶေႃ ၼႂ်းၼႃႈတီႈမၼ်းၸဝ်ႈဢုပ်ႉပိူင်ႇၼႆႉ ပၵၢတ်ႇၵွၼ်းၶေႃယဝ်ႉၶႃႈၼႆႉ၊ ၼႃႈတီႈမၼ်းၸဝ်ႈဢုပ်ႉပိူင်ႇၼႆႉ ၵွၼ်းၶေႃယဝ်ႉ မၢၼ်ႈတေလႆႈသုတ်းထွႆႁႃႉ။ ဝႃႉတေလႆႈသုတ်းထွႆႁႃႉ။ ၶႃႈႁဝ်းယုမ်ႇယမ်ဝႃႈ မၢၼ်ႈၼၼ်ႉ တိုၼ်းတေလႆႈသုတ်းထွႆၵမ်းလဵဝ်။ ၵူၺ်းၵႃႈ ဝႃႉၼၼ်ႉ တေဢမ်ႇလႆႈသုတ်းထွႆၶႃႈ။ ၵွပ်ႈသင် ႁဝ်းပဵၼ်ၵူၼ်းၼႂ်းမိူင်းလဵဝ်ၵၼ်။ ၵမ်းၼႆႉ ႁဝ်းပဵၼ်ၵူၼ်းၼႂ်းမိူင်းလဵဝ်ၵၼ်၊ ၵမ်းၼႆႉ ဝႃႉၼႆႉ တေဢမ်ႇပေႃးၸႂ်ၸဝ်ႈယွတ်ႈသိုၵ်း၊ တေၵႂႃႇဝိပ်ႇငႅၼ်းၽၢႆႇသိုၵ်းတၢင်းႁွင်ႇၼၼ်ႉ တေႁႂ်ႈမႃးပိုတ်ႇၼႃႈသိုၵ်း တိုၵ်းၸဝ်ႈႁဝ်းထႅင်ႈၵမ်းၼိုင်ႈၶႃႈ။ ၽႅၼ်ၵၢၼ်ဢၼ်ပိူၼ်ႈဝၢင်းဝႆႉပၼ်ႁဝ်းၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ ငဝ်းလၢႆးၸိူဝ်းၼႆႉၼၼ်ႉ ငဝ်းလၢႆးပိူၼ်ႈဝၢင်းဝႆႉယဝ်ႉ ႁဝ်းတေၵႂႃႇလႅၼ်ႈၸွမ်းပိူၼ်ႈၼၼ်ႉ ႁဝ်းႁိူဝ်ႉ။ ပေႃးႁဝ်းႁိူဝ်ႉယဝ်ႉၼႆ ႁဝ်းတိုၵ်ႉလႅၼ်ႈယူႇတိၵ်းတိၵ်း လႅပ်ႈတေထိုင်ဢသၢၵ်ႈသၢႆၸႂ်ႁဝ်းသုတ်းၵၼ်ၼၼ်ႉၵေႃႈလႆႈၶႃႈ ၼႃႈ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ။ ၼႂ်းမိူင်းတႆးႁဝ်းၶႃႈ ၵူႈတီႈၵူႈပတ်းပိုၼ်ႉၼၼ်ႉ ဢၼ်ၶတ်းၶၢင်မၢၼ်ႈလႄႈ ဢၼ်ဢၢၼ်းဢဝ်ၵၢၼ်မိူင်းတေႃႇသူႈ ဢၢၼ်းဢဝ်ၵၢၼ်သိုၵ်းတေႃႇသူႈၼႆႉ မီးၸုမ်းလႂ်လႃႇ။ မီးၸုမ်းလဵဝ်ၵူၺ်းၶႃႈ။ မီးၸုမ်းလႂ်လႃႇၼႆ ၵဝ်ၶႃႈတေဢမ်ႇလၢတ်ႈၸိုဝ်ႈမၼ်း။ ၵွပ်ႈပိူဝ်ႈ ဢမ်ႇလၢတ်ႈၸိုဝ်ႈမၼ်းၵေႃႈ တိုၼ်းတေမီးၵူၼ်းႁူႉၸၵ်းတင်းၼမ်တင်းလၢႆၶႃႈ ၸုမ်းသိုၵ်းဢၼ်ၼႆႉ။ ၵူၼ်းၸုမ်းသိုၵ်းဢၼ်ၼႆႉၼႆႉ မၼ်းႁဵတ်းပၼ်တႃႇၵူၼ်းမိူင်းၵေႃႈၸႂ်ႈ၊ ႁဵတ်းပၼ်တႃႇတပ်ႉသိုၵ်း ႁႂ်ႈၶဵမ်ႈၶႅင် ႁႂ်ႈမီးဢဵၼ်ႁႅင်း ယႂ်ႇမႃးၵေႃႈပဵၼ်လႆႈ။ တႃႇတေပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈ တႃႇတေဢုပ်ႇမႃးပဵၼ်ၾႅတ်ႇတရႄႇႁိုဝ် ဢမ်ႇၼၼ် တေဢဝ်ၵၢၼ်မိူင်းတေႃႇသူႈၵၢၼ်မိူင်းႁိုဝ်ၼႆၵေႃႈ ၸုမ်းၼႆႉပဵၼ်ၸုမ်းႁဵတ်းၵၢၼ်။ ၵူၼ်းတင်းၼမ် ဢၼ်ပိူၼ်ႈႁဵတ်းယူႇၼၼ်ႉၼႆႉ ပိူၼ်ႈယုမ်ႇမၼ်းၸဝ်ႈၼႆၵေႃႈ ၵဝ်ၶႃႈတိုၼ်းယုမ်ႇႁူဝ်ပၢၵ်ႇတဵမ်ၵမ်းသိုဝ်ႈၶႃႈ ၼႃႈ။ ပၢႆးဝူၼ်ႉၵူၼ်းလူင်ၼိုင်ႈၵေႃႉၼႆႉ မၼ်းၶိုၵ်ႉလိုၵ်ႉၶၢမ်ႇလမ်ႇ သင်ဝႃႈမၼ်းပဵၼ်မိူၼ်ၸိူင်ႉၼင်ႇ မႄႈၼမ်ႉၶူင်းၼၼ်ႉၵေႃႈ မၼ်းလိုၵ်ႉ ၵူၺ်းၵႃႈ တွင်းမၼ်းၸႅဝ်းၶႃႈၼႄႈ။ ပေႃးႁဝ်းမႃးတူၺ်းတၢင်းလိုၵ်ႉလႄႈၸႅဝ်းမၼ်းၼၼ်ႉၼႄႈ ပေႃးလိုၵ်ႉၼႆႉ ၵူၼ်းလမ်လူင်းၵႂႃႇ မၼ်းႁၼ်လႆႈမူတ်းၶႃႈ။ ပေႃးဝႃႈတၢင်းၸႅဝ်းမၼ်းၼႆႉ ၵူၼ်းဢၼ်တေၶၢမ်ႈႁိုဝ် ဢမ်ႇၼၼ် တူဝ်သတ်းဢၼ်လႂ်တေၶၢမ်ႈမႃးၵေႃႈ တေဢမ်ႇပေႉလႆႈႁႅင်းၼမ်ႉၸႅဝ်းမၼ်းၼၼ်ႉၶႃႈ ၼႃႈ။ ၵဝ်ၶႃႈလၢတ်ႈၼႄတၢင်းၵူတ်ႉၵွၼ်ႇၶႃႈၼႆႉ တၢင်းသိုဝ်ႈတႄႉ ပႆႇလၢတ်ႈၶႃႈၼႃႈ။ ၵူၼ်းလူင်ၽူႈဢွၼ်ႁူဝ် တီႈဢၼ်ႁဵတ်းၵၢၼ်ၵတ်ႉၶႅၼ်ႇ မိူၼ်ၸိူင်ႉၼင်ႇ မႄႈၼမ်ႉလိုၵ်ႉလႄႈ မႄႈၼမ်ႉၸႅဝ်းၼၼ်ႉၼႆႉ ၽႂ်တေၵႂႃႇၸွမ်းထတ်းသၢင်လႆႈ ၵၢင်ၸႂ်မၼ်းၸဝ်ႈဝူၼ်ႉဢီႈသင်၊ ၵၢင်ၸႂ်မၼ်းၸဝ်ႈဝၢင်းၽႅၼ်ဝႆႉဢီႈသင်၊ ၵၢင်ၸႂ်မၼ်းၵႂႃႇ တႃႇတေႁဵတ်းဢၼ်ၼႆႉလႆႈၵူႈလွင်ႈၼၼ်ႉၼႆႉ မၼ်းၸဝ်ႈဝူၼ်ႉလီလႄႈ မၼ်းၸဝ်ႈၸင်ႇႁဵတ်းလႆႈၶႃႈ။ ၵဝ်ၶႃႈယုၵ်ႉယွင်ႈဢဝ်ၵုင်ႇမုၼ်တႃႇသေႇၶႃႈ ၼႃႈ။ ၵူၺ်းၵႃႈ ဢၼ်ၵဝ်ၶႃႈဢွၵ်ႇၶၢဝ်ႇယူႇၼႆႉၼႆႉ ၵဝ်ၶႃႈဢမ်ႇၶႂ်ႈၵႂႃႇယူႇၼႂ်းမုၵ်ႉၸုမ်းၶဝ်ၸဝ်ႈ။ ၵဝ်ၶႃႈပဵၼ်ၵူၼ်းဢွၵ်ႇၶၢဝ်ႇ၊ ၶဝ်ၸဝ်ႈသမ်ႉႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း၊ ၵဝ်ၶႃႈသမ်ႉပဵၼ်ၵူၼ်းဢွၵ်ႇၶၢဝ်ႇပၼ်တႃႇၵူၼ်းတင်းၼမ် ႁႂ်ႈပေႃးလႆႈႁူႉ လႆႈယိၼ်း လႆႈထွမ်ႇၶၢဝ်ႇ ဢၼ်လွင်ႈပိူင်ပဵၼ်ဢၼ်ၼၼ်ႉ ဢိတ်းဢွတ်းၸိူင်ႉၼႆၵူၺ်း။ ၵဝ်ၶႃႈဢမ်ႇၶႂ်ႈၵႂႃႇၸၼ်ဢဝ်ၶဝ်ၸဝ်ႈ မႃးယူႇ မိူၼ်ၸိူင်ႉၼင်ႇ ၵဝ်ၶႃႈပဵၼ်ၵူၼ်းဢွၵ်ႇၶၢဝ်ႇ ၵမ်းၼႆႉ ပိူၼ်ႈတေၼဵၵ်းၸုမ်းသိုၵ်းဢၼ်ၼႆႉ ၵမ်းၼႆႉ ပိူၼ်ႈတေဝႃႈပဵၼ်ၸႂ်ၶဝ် ပဵၼ်ၵူၼ်းဢွၵ်ႇၶၢဝ်ႇၽၢႆႇၶဝ်ၼႆႉ ဢမ်ႇၸႂ်ႈၶႃႈ။ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်းယူႇယူႇ ၼႃႈ။ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်းယူႇယူႇ ဢမ်ႇၸႂ်ႈဝႃႈပဵၼ်ၸႂ်တပ်ႉသိုၵ်းလႂ်တပ်ႉသိုၵ်းၼိုင်ႈ။ ၵူၺ်းၵႃႈ တပ်ႉသိုၵ်းဢၼ်ဝႃႈၼႆႉ ပေႃးမၼ်းမေႃႁဵတ်းၵေႃႈ ပဵၼ်တီႈဢုၼ်ႇၸႂ်ၵူၼ်းမိူင်း၊ ပေႃးမၼ်းဢမ်ႇႁဵတ်းၵေႃႈ ပေႃးမၼ်းဢမ်ႇလီၵေႃႈ မၼ်းပဵၼ်လွင်ႈဢၼ်လီၵူဝ်တႃႇၵူၼ်းမိူင်းၵႃႈၼၼ်ႉၶႃႈ ၼႃႈ။ ဢၼ်ၼႆႉၶႃႈၼႃႈ ပေႃးႁဝ်းၶႃႈမႃးၶိုၼ်းမႃးထတ်းတူၺ်းၸိူင်ႉၼႆယဝ်ႉၼႆ ငဝ်းလၢႆးပိူင်ပဵၼ်မၼ်းၼၼ်ႉ ပဵၼ်ၸိူင်ႉႁိုဝ်လႃႇ။ မၼ်းယူႇတီႈတပ်ႉသိုၵ်းလၢႆလၢႆၶႃႈ။ တပ်ႉသိုၵ်းတေႁဵတ်းႁႂ်ႈၵူၼ်းမိူင်းၵျေႃႇႁႃႉ ဢၼ်ၼၼ်ႉၵေႃႈပဵၼ်တပ်ႉသိုၵ်းၵူၼ်းမိူင်း။ တပ်ႉသိုၵ်းဢၼ်တေႁဵတ်းႁႂ်ႈၵူၼ်းမိူင်းၵူဝ်ႁႄႁႃႉ ဢၼ်ၼၼ်ႉၵေႃႈပဵၼ်တပ်ႉသိုၵ်းတႃႇတေလွၵ်ႇငိုတ်ႈၵူၼ်းမိူင်း ဢၼ်ၼႆႉၶႃႈ ၼႃႈ။ ပိူင်ပဵၼ်ၸိူဝ်းၼႆႉၼၼ်ႉ ႁဝ်းၶႃႈၶိုၼ်းမႃးထတ်းတူၺ်း ၸွမ်းငဝ်းလၢႆးဢၼ်ပိူင်ပဵၼ်မၼ်းယဝ်ႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ၼင်ႇႁိုဝ်ငဝ်းလၢႆးဢၼ်ပိူင်ပဵၼ်ၼၼ်ႉ တေမီးမႃး ၼႂ်းၼႃႈၵၢၼ်ဢၼ်ၶိုၵ်ႉၶမ်ႇလမ်ႇလွင်ႈ ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ လႄႈ ဝၢၼ်ႈမိူင်းႁဝ်းၶႃႈ။ ၵေႃႉဢၼ်ၶတ်းၸႂ်ၼၼ်ႉ မၼ်းဢမ်ႇၶႂ်ႈႁႃတၢင်းၽိတ်းၽႂ်။ ၵူၺ်းၵႃႈ ၵေႃႉဢၼ်ၶႂ်ႈၵၢဝ်ႇၼႄလႄႈ သႂ်ႇႁၢႆႉပၢႆႉသီၼၼ်ႉ တေၵၢဝ်ႇၼႄဝႃႈ မၼ်းၸဝ်ႈပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း ၵူၼ်းဝၢင်းၽႅၼ် ၵူၼ်းဝၢင်းၽႅၼ်တႃႇႁၵ်းလင်ၸိူဝ်ႉၸၢတ်ႈ ဢၼ်ၼႆႉၵူၺ်း။ မၼ်းဢမ်ႇၸႂ်ႈၼင်ႇၶဝ်လႆႈယိူင်းဢၢၼ်းဝႆႉၼၼ်ႉ။ သဵင်ႈ မႅင်ႇႁီႈၼႆႉၵေႃႈ เอ๊ะ มันเป็นอะไรของมันวะเนี่ย มันคืออะไรของมันวะเนี่ย ဢေႃႈၶႃႈ ယွၼ်းၼွင်ႉၶဝ်ႈလႆႈဢေႃႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၵဵပ်းဢဝ်ၶၢဝ်ႇ ပီႈၼွင်ႉၵူၼ်းမိူင်းႁဝ်းၶႃႈ တႅမ်ႈသူင်ႇပၼ်မႃး တီႈၶႃႈႁဝ်းၸၢႆးဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈပဵၼ်ၵူၼ်း ဢၼ်ၼႆႉၵေႃႈ တေပဵၼ်ၸႄႈဝဵင်းၵေးသီးၶႃႈၼေႃႈ။ ၸႄႈဝဵင်းၵေးသီး ၼိုင်ႈ ယွၼ်းၸႅင်ႈၽိူမ်ႉ ၼိုင်ႈ ၸဝ်ႈၸႄႈဝဵင်း ၸိုဝ်ႈဢွင်ႇထုၼ်း ဢွင်ႇထုၼ်း လႅပ်ႈပဵၼ်ၵူၼ်း သၢႆတၢင်ႉယၢၼ်း ဢၼ်ၼႆႉပဵၼ်ၸဝ်ႈၸႄႈဝဵင်းၼႆၶႃႈၼေႃႈ။ ၸဝ်ႈၸႄႈဝဵင်း ဢၼ်ဢုပ်ႉပိူင်ႇၼႂ်းၸႄႈဝဵင်းၵေးသီးၶႃႈ။ ၼိုင်ႈ ၸဝ်ႈၸႄႈဝဵင်းၸိုဝ်ႈႁွင်ႉ ဢွင်ႇထုၼ်း တေပဵၼ်ၵူၼ်း သၢႆတၢင်ႉယၢၼ်း။ သွင် တီႈယူႇမိူဝ်ႈလဵဝ် ဝၢၼ်ႈမၢၵ်ႇႁူႇ။ သၢမ် တင်ႈၵဵတ်ႉၽၢႆႇဢွၵ်ႇၵျွင်းမိူင်းၵဝ် ပိၵ်ႉတၢင်းၵႃး ၽၢၼ်ႇ 6 မူင်းၵၢင်ၶမ်ႈ။ သီႇ ပၼ်လုၵ်ႈၼွင်ႉတပႄး တႄႇၼႃႈႁိူၼ်းၸွမ်း ၽူႈယိင်းပွတ်းၼၼ်ႉ ၽူႈယိင်းဢႃႇယုပႆႇထိုင် 17 18 ပီ လၢႆၵေႃႉ။ ႁႃႈ ၵဵပ်းၶွၼ်ႇၵူႈပိူင် လူတ်ႉ ၵႃး သူၼ် မူ ဝူဝ်း ၵႂၢႆး ၵႃႈၵူၼ်းဢွၵ်ႇတၢင်း ယွၼ်းထွၵ်ႇၶၢမ်ႇ။ ႁူၵ်း ၽႂ်ႁဵတ်းၼိူဝ်ႉ လႆႈၵႂႃႇပၼ် ၼပ်ႉႁူဝ်ၸွႆႉမၼ်း။ ၸဵတ်း ဢမ်ႇမီးၽႅၼ်ၸွႆႈထႅမ်ၼႂ်းပိုၼ်ႉတီႈသေ ႁူႉဢွၼ်ၵူၼ်းတၢမ် ယွၼ်းၼွမ်းၶႃႈၼေႃႈ ႁူႉဢွၼ်ၵူၼ်းတၢမ်ၸႂ် ၵႂႃႇၶဝ်ႈ KTV ဝဵင်းၵေးသီး ၼိုင်ႈပွၵ်ႈၸၢႆႇ ၼပ်ႉႁူဝ်လၢၼ်ႉၵျၢပ်ႈ ႁူဝ်လၢၼ်ႉပျႃး။ မႄႈပႃႈတေထူဝ်းမႃးသင်ၶႃႈ ယႃႇပေထူဝ်းမႃးၶႃႈၼႃႈ။ ႁူဝ်ႁဵင်ပျႃး ႁူဝ်လၢၼ်ႉပျႃး။ ပႅတ်ႇ ယၢမ်ႈပၼ်ၶၢဝ်ႇ ဝႆႉတၢင်း KTV ၵေးသီးဝႃႈ ပေႃးမီးသၢဝ်ဢွၼ်ႇလဝ်းမႂ်ႇမႃး ႁႂ်ႈၸႅင်ႈပၼ် တႃႇမႃးလဵၼ်ႈၸွမ်း။ ၵဝ်ႈ ဢွၼ်လုၵ်ႈၼွင်ႉၸမ်တူဝ် လႄႈ ၵူၼ်းမိုတ်ႈၵိုဝ်း သူႇယႃႈၶႃႈၶူး ၼႄလုၵ်ႈဢွၼ်ႇ ၸိၵ်းႁိၵ်း ၵူၼ်းဝၢၼ်ႈ မိူၼ်ၽင်ယၢမ်း ပဵၼ်တူဝ်ယၢင်ႇဢမ်ႇလီ ပဵၼ်တူဝ်တႅတ်ႈဢမ်ႇလီ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸႄႈဝဵင်း မၢႆႁႃႈ ၼႂ်းၸႄႈဝဵင်းၵေးသီး။ 10 တီႈမၼ်းလႆႈ ဢသၢင်ႇ ပဵၼ်ၸဝ်ႈၸႄႈဝဵင်းမႃးၼႆႉၵေႃႈ မိူဝ်ႈၽွင်းလွႆႁူၼ်း မၼ်းၺွပ်းလႆႈသိုၵ်းသၢႆၶၢဝ်ႇ RCSS ၼႂ်းၵႄႈမိူင်းၵၢဝ် ၼွင်သွမ်းယဝ်ႉ တႅမ်ႈတၢင်ႇၶိုၼ်ႈပႃႈၼိူဝ် ပၼ်ၶႂၢင်ႉၶိုၼ်ႈပဵၼ်မႃး 11 ၵူၼ်းၼႂ်းဝၢၼ်ႈၼႃးသူၼ် ႁိမ်းႁွမ်း ၶၢင်းပွင်ႉ ႁွင်ႉႁႆႈ ယွၼ်ႉလွင်ႈတဵၵ်းတဵင် မိပ်ႇငႅၼ်း လၢႆလွင်ႈ လၢႆလွင်ႈ ၶွင်ဢွင်ႇထုၼ်းလႄႈ ၸုမ်း ပေႃးထႅင်ႈလွင်ႈ ပၼ်ၶၢဝ်ႇ တၢင်ႇတီႈၺႃးၵိၼ် ပိုတ်ႇၸႂ်ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ၸဝ်ႈၸႄႈဝဵင်း ၸၢႆးဢွင်ႇထုၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းမိူၵ်ႈ ႁဵတ်းၵႅၵ်ႉ တေႃႇပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်းၼႆႉ ၵဵပ်းၶွၼ်ႇယွၼ်းငိုၼ်း ၵူႈလွင်ႈလွင်ႈၶႃႈ။ ဢမ်ႇၸၢင်ႈဝႃႈ လႆႈဢၼ်လႂ်ဢဝ်ဢၼ်ၼၼ်ႉ လႆႈၼမ်ဢဝ်ၼမ် လႆႈၵႄႇဢဝ်ၵႄႇၶႃႈ။ မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်း ၸၢႆးဢွင်ႇထုၼ်း ၸႄႈဝဵင်းမၢႆ 5 ၸႄႈဝဵင်းၵေးသီး ၸႄႈဝဵင်းမၢႆ 5 ၼႆႉ မီးဝႆႉလၢႆဢိူင်ႇၵေႃႈ တေၺႃးဢၢႆႈဢွင်ႇထုၼ်းၼႆႉ ႁဵတ်းၸိူင်ႉၼႆတိၵ်းတိၵ်း။ ၵူၺ်းၵႃႈ လၢၼ်ႉ KTV ဢၼ် SSPP ႁဝ်းၶႃႈ ပိုၼ်ၽၢဝ်ႇပၵ်ႉၵၢတ်ႇလူင်းမႃးၼၼ်ႉ ဢမ်ႇယွမ်းပိၵ်ႉ ဢမ်ႇယွမ်းပိၵ်ႉဢိုတ်းသေတီႈ သမ်ႉမီးၽိူမ်ႉၼမ်ထႅင်ႈၶိုၼ်ႈမႃးတိၵ်းတိၵ်း တေႁဵတ်းႁႂ်ႈလုၵ်ႈဢွၼ်ႇ တေႁဵတ်းႁႂ်ႈလုၵ်ႈဢွၼ်ႇ ဢၼ်ပဵၼ်သၢဝ်ဢွၼ်ႇႁုၼ်ႈမႂ်ႇ တေပဵၼ်ၵူၼ်းသုမ်းႁၢင်ႈသုမ်းတူဝ် သုမ်းၸၢတ်ႈၽၢၼ် ႁၢင်ႈၽၢင်ၵႂႃႇထႅင်ႈၼၼ်ႉ တေမီးထႅင်ႈတင်းၼမ်ၶႃႈ။ ၸဝ်ႈၸႄႈဝဵင်းဢၢႆႈၵေႃႉၼႆႉ ဢသၢၵ်ႈပႆႇပေႃးယႂ်ႇ တေမီးမွၵ်ႈ 20 ပၢႆဢိတ်းဢိတ်းၵူၺ်း။ ၵွပ်ႈၼၼ်လႄႈ ပဵၼ်ၵူၼ်းမႅၼ်ႈႁႅၼ်ႇၵေႃႈပိူင်ၼိုင်ႈ။ ပေႃးဝႃႈၵူၼ်းမိူင်းၵႂႃႇလၢတ်ႈတေႃႇ ဢမ်ႇဝႃႈထဝ်ႈဝႃႈၼုမ်ႇ မၼ်းတိုၼ်းတေႁိုတ်းႁၢတ်ႇၸၢတ်ႇၸိတ်ႇလႄႈ တေလၢတ်ႈဝႃႈ ဢၢႆႈၼၼ်ႉဢၢႆႈၼႆႉ။ တီႈတႄႉတႄႉၼၼ်ႉ ၵူၼ်းထဝ်ႈမၢင်ၵေႃႉၼႆႉ ထဝ်ႈသေပေႃႈမၼ်းၵွၼ်ႇ မၼ်းတင်းႁွင်ႉဢၢႆႈၼႆၶႃႈဢေႃႈ။ ၼႃႇ ဢၼ်ၼႆႉၵေႃႈ ၸဝ်ႈၸႄႈဝဵင်းမၢႆ 5 ၸႄႈဝဵင်းၵေးသီး ၸၢႆးဢွင်ႇထုၼ်းၼႆၶႃႈ။ တီႈဢိူင်ႇမိူင်းၵၢဝ် ၸႄႈဝဵင်းၵေးသီးၼႆႉ ၵဵပ်းၶႂ်ႈဝႃႈၵူႈလိူၼ်ယဝ်ႉ ငိုၼ်း ထၢမ်ၼိုင်ႈ ငိုၼ်းၵွၼ်းဢိူင်ႇ၊ သွင် ငိုၼ်းမူႇထၢမ်၊ သၢမ် ငိုၼ်းၸၢင်ႈသိုၵ်းၵူၼ်းမိူင်း၊ သီႇ ငိုၼ်းသိုၵ်းလွၼ်ႉ၊ ႁႃႈ ငိုၼ်းၵွင်ၵၢင်မူႇဝၢၼ်ႈ၊ ႁူၵ်း ငိုၼ်းၸေႇလိၵ်ႈၵႃႈၵူၼ်းလူင်ဢိူင်ႇ၊ ၶဝ်ႈသၢၼ်ၼမ်ႉမၼ်းတႄႉ ဢမ်ႇပႆႇၼပ်ႉပႃး။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ပေႃးဝႃႈ ၵူၼ်းလူင်ႁဝ်းၶဝ် ၽၢႆႇၼိူဝ်ၼႂ်းၸုမ်း SSPP ႁဝ်းၶႃႈ လႆႈထွမ်ႇၶၢဝ်ႇ လႆႈငိၼ်းဢၼ်ၼႆႉယဝ်ႉၼႆ ၶႂ်ႈၽၢၵ်ႇထိုင်သူၸဝ်ႈ ထတ်းသၢင်တူၺ်း ဢၼ်ၸိုဝ်ႈၸဝ်ႈၸႄႈဝဵင်းဝႃႈ ၸၢႆးဢွင်ႇထုၼ်းၼႆႉ ဢိတ်းၼိုင်ႈၶႃႈ ၼႃႇ။ မႂ်ႇသုင်ၶႃႈ မၼ်းမႅၼ်ႈၸႂ်ၵူၼ်းမိူင်းႁဝ်း ၵူႈၸႄႈဝဵင်းတႄႉယဝ်ႉၶႃႈ။ ၶႃႈ တႄႉယူႇၶႃႈ။ တီႈဢၼ်ၼွင်ႉသင်ႇဢွၵ်ႇၶၢဝ်ႇပၼ် တီႈၼိူဝ်လႅင်းၶႃႈ ၼႂ်းလိူၼ်ၼႆႉ ၶေႃႈသင်ႇဢွၵ်ႇမႃးယဝ်ႉ ၼႂ်းၸႄႈဝဵင်းၼမ်ႉတူႈႁဝ်းၶႃႈၵေႃႈ ယွၼ်ႉၼွမ်းၶႃႈ ယွၼ်းၶဝ်ႈသၢၼ် ၼိုင်ႈႁိူၼ်း တင်ႈသမ်ႉဝႃႈ ႁႂ်ႈသႂ်ႇငိုၼ်းပၼ် ႁႂ်ႈသႂ်ႇငိုၼ်းပၼ် ဢဝ်ဝႃႈ 130,000 130,000 ၶႃႈဝႃႈ။ ႁဝ်းၶႃႈသမ်ႉလႆႈ ၶၢႆးၼိုင်ႈၼႆႉ ၶၢႆးၼိုင်ႈၼႆႉ လႆႈ 90,000 ၵူၺ်း။ သိုၵ်းလွႆၶဝ်ၵေႃႈ ၵဵပ်းယွၼ်းၵႃႈၶွၼ်ႇ သဵင်ႈသႅင်ႇ ယွၼ်းမႆႉ ယွၼ်းတွၵ်ႇ ႁဝ်းၵူၼ်းမိူင်း ထၢမ်သွင်ၵၢၼ်။ မိူဝ်ႈဝၼ်းၼၼ်ႉတႄႉဝႃႈ ၵူဝ်ၵူၼ်းမိူင်း လႆႈထၢမ်သွင်ၵၢၼ်ၼႆ လိုပ်ႈသိုၵ်းၶူဝ်းလၢႆး။ မိူဝ်ႈလဵဝ် သိုၵ်းၶူဝ်းလၢႆးဢမ်ႇမီး သွင်ၵၢၼ်ၵူၺ်း လွင်ႈထမ်းၼႆႉ ဢမ်ႇၼၼ် ၽူႈဢွၼ်ႁူဝ်ဝၢၼ်ႈ လၢတ်ႈလိူဝ်ၵေႃႈ ဢမ်ႇႁူႉၶႃႈ လႆႈၼေႃႈ။ ယိၼ်းၸူမ်းၸွမ်းတီႈၼွင်ႉၸၢႆးၶဝ်ၶႃႈ။ ၼႂ်းၼႃႈတီႈ ဢၢႆႈၶဵဝ်ၼႆႉ ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈသင်သေဢိတ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ဢၼ်ၼႆႉ လွင်ႈတႄႉႁိုဝ် ဢမ်ႇလွင်ႈတႄႉ ၶဝ်ၶႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈ ဢၼ်ပဵၼ်လွင်ႈတႄႉၼၼ်ႉၼႆႉ ၼႂ်းၸုမ်းၶူဝ်းၶဵဝ် SSPP ၶႃႈ တေဢမ်ႇလၢတ်ႈပၼ်လွင်ႈသိုဝ်ႈ ဢိတ်းၼိုင်ႈၶႃႈၼေႃႈ။ သင်ဝႃႈဢမ်ႇလၢတ်ႈလွင်ႈသိုဝ်ႈၼႆ ၶႂ်ႈၽၢၵ်ႇထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းမုၵ်ႉၸုမ်း SSPP ၶႃႈ ထတ်းသၢင်တူၺ်း လုၵ်ႈၼွင်ႉတပႄး ဢၼ်ယူႇၸၼ်ႉပႃႈတႂ်ႈၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ယူႇၸၼ်ႉပႃႈတႂ်ႈၼၼ်ႉ ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းပွင်ႉၶၢင်းမႃးၼႆႉ ဢမ်ႇၸႂ်ႈဝႃႈ သူၸဝ်ႈတေဢမ်ႇလႆႈယိၼ်း သူၸဝ်ႈတေဢမ်ႇႁူႉ။ ၵူၺ်းၵႃႈ ယုမ်ႇၸႂ်လုၵ်ႈၼွင်ႉၼႃႇႁႃႉ၊ ဢမ်ႇၼၼ် ၵူဝ်လုၵ်ႈၼွင်ႉၼၼ်ႉ ဢမ်ႇႁႃငိုၼ်းပၼ်သူၸဝ်ႈၸႂ်ႉႁႃႉၼႆ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ၸုမ်းသိုၵ်းၵူဝ်းၵၢင်ႉ MNDAA လႄႈ ၵူၼ်းပိုၼ်ႉတီႈ ၽိတ်းမေႃးၵၼ် ယွၼ်ႉ MNDAA ယႃႉပႅတ်ႈ ပၢင်ၶွၵ်ႈလဵင်ႉဝူဝ်း တီႈဝၢၼ်ႈၼမ်ႉဢုမ်။ ဝၼ်းထီႉ 6 1 လိူၼ် ပီ 2026 သိူဝ်ထိူၼ်ႇ သိုၵ်းၵူဝ်းၵၢင်ႉ MNDAA တီႈဝၢၼ်ႈၼမ်ႉဢုမ် ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉ တႄႇဢဝ်ဝၼ်းထီႉ 4 လိူၼ်ၸၼ်ႇဝႃႇရီႇၼၼ်ႉမႃး ဢမ်ႇမီးၶေႃႈၸီႉသင်ႇၽၢႆႇၼိူဝ်သင်သေ မီးလွင်ႈတေယႃႉလႅဝ်ပႅတ်ႈ ပၢင်ၶွၵ်ႈလဵင်ႉဝူဝ်း ၶွင်ၵူၼ်းပိုၼ်ႉတီႈသေ ၸႅၵ်ႇတတ်းတီႈလိၼ်ပဵၼ်လွၵ်းၼၼ်ႉ လႆႈပဵၼ်လွၵ်းၽိတ်းမေႃး တင်းၵူၼ်းဝၢၼ်ႈၼႂ်းပိုၼ်ႉတီႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းၵူဝ်းၵၢင်ႉ MNDAA ၶဝ်ဢဝ်သိုၵ်းမႃးပၵ်းပႂ်ႉဝႆႉသေ ၸီႉသင်ႇႁႂ်ႈၵူၼ်းတီႈတပ်ႉပၢင်သဝ်းၶဝ်ၼၼ်ႉ ယႃႉပႅတ်ႈပၢင်ၶွၵ်ႈလဵင်ႉဝူဝ်း လဵင်ႉၵႂၢႆးတင်းမူတ်းၼႆဢေႃႈ ဝႃႈၼႆ။ သိုၵ်းၵူဝ်းၵၢင်ႉ MNDAA ၼႆႉ ဢဝ်ၵူၼ်းသိုၵ်းဢၼ်ပၵ်းဝႆႉတီႈပၢင်လဵင်ႉဝူဝ်းလဵင်ႉၵႂၢႆး ၵူၼ်းပိုၼ်ႉတီႈ ဢၼ်မီးတီႈဝၢၼ်ႈၼမ်ႉဢုမ် ဢၼ်မီးၽၢႆႇလင်ပၢမ်ႉၼမ်ႉမၼ်းၼၼ်ႉ ယႃႉပႅတ်ႈ မိူဝ်ႈဝၼ်းထီႉ 4 လိူၼ်ၸၼ်ႇဝႃႇရီႇ ယၢမ်းၵၢင်ၼႂ် 6 မူင်း တေႃႇထိုင် 7 မူင်းၼၼ်ႉ ၼႆယဝ်ႉ။ ၼႂ်းၵူၼ်းပိုၼ်ႉတီႈၶဝ်ၵေႃႈ လႆႈယိၼ်းၶၢဝ်ႇဢွၵ်ႇဝႆႉဝႃႈ တီႈလိၼ်ၼိုင်ႈလွၵ်းၼႆႉ ၶၢႆပၼ်ငိုၼ်းမွၵ်ႈ 500,000 သေ ႁိူၼ်းယေး ဢၼ်ႁဵတ်းဝႆႉ 10 လင်ပၢႆၼၼ်ႉ ၶဝ်မႃးယူႇသဝ်းလၢႆ ၼႆယဝ်ႉ။ ၵူၼ်းၼုမ်ႇပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 5 လိူၼ်ၸၼ်ႇဝႃႇရီႇ မိူဝ်ႈဝႃးၼၼ်ႉ ၵူၼ်းပိုၼ်ႉတီႈ ဢွၼ်ၵၼ်ၵႂႃႇတိူင်ႇလၢတ်ႈတီႈ တပ်ႉပၢင်သဝ်း သိုၵ်းၵူဝ်းၵၢင်ႉ MNDAA ဢၼ်လွင်ႈပၢင်ယႃႉၶွၵ်ႈလဵင်ႉဝူဝ်းလဵင်ႉၵႂၢႆး ယႃႉပႅတ်ႈ လႄႈ ၵွပ်ႈၵူၼ်းမႂ်ႇ ဢၼ်တေမႃးယူႇသဝ်း ၵွပ်ႈၵူၼ်းမႂ်ႇ ဢၼ်တေမႃးယူႇသဝ်းၼၼ်ႉ ဢမ်ႇႁူႉဝႃႈ လုၵ်ႉတီႈလႂ်ၶၢႆႉပၢႆႈမႃး ဝႃႈၼႆ။ တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်မီးႁိမ်းပၢင်ၶွၵ်ႈလဵင်ႉဝူဝ်းၼၼ်ႉ လၢတ်ႈဝႃႈ လွင်ႈၼႆႉ ၶဝ်လႆႈထုၵ်ႇ ၽူႈယႂ်ႇၵူၼ်းလူင်ၶဝ် ၸီႉသင်ႇႁဵတ်းၼႆသေ ၽိူဝ်ႇဝႃႈ ႁႂ်ႈႁွင်ႉၽူႈယႂ်ႇၵူၼ်းလူင်ၶဝ်ၼႆ ၽူႈယႂ်ႇၵူၼ်းလူင်ၶဝ် ၵပ်းသိုပ်ႇၽူင်းမႃးဝႃႈ ၵဵဝ်ႇၵပ်းလွင်ႈၼႆႉ ဢမ်ႇမီးၶေႃႈၸီႉသင်ႇတီႈၼိူဝ်သင် ဝႃႈၼႆဢေႃႈ။ ၶႃႈထၢင်ႇတႄႉ ပဵၼ်ၶႄႇၼႂ်းဝၢၼ်ႈႁဵတ်းၵူၺ်း၊ ၶဝ်ဝႃႈပဵၼ်ၵူၼ်းသွင်ၵေႃႉႁဵတ်း ဝႃႈၼႆဢေႃႈ လၢတ်ႈၼႄၼင်ႇၼႆ။ မိူဝ်ႈဢွၼ်တၢင်း တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA ပၼ်ၶၢင်ႉႁႂ်ႈ MNDAA တင်ႈတပ်ႉပၢင်သဝ်းၸူဝ်ႈၶၢဝ်း ၸူဝ်ႈၵႅပ်ႉၼႆသေတႃႉ ဝၢႆးလင်ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈၸႅၵ်ႇၽေ ပိုၼ်ႉတီႈႁိမ်းႁွမ်း တပ်ႉပၢင်သဝ်းၸူဝ်ႈၶၢဝ်းသေ ၸႅၵ်ႇပၼ်လွၵ်းတီႈလိၼ်ပၼ်ၵူၼ်းၶႄႇ ၼႂ်းပိုၼ်ႉတီႈတၢင်ႇၵေႃႉ ဝႃႈၼႆ။ တီႈပၢင်ၶွၵ်ႈလဵင်ႉဝူဝ်းၼႆႉ တေႃႇထိုင်ယၢမ်းလဵဝ် ၵူၼ်းပိုၼ်ႉတီႈ ဢမ်ႇပႆႇလႆႈၸႂ်ႉတိုဝ်း တီႈလိၼ်ပိူင်ပဵၼ်ၶွၵ်ႈတူဝ်ၵဝ်ႇလႆႈ။ ၶဝ်တုၵ်းယွၼ်းဝႃႈ ယႃႇပေယႃႉပႅတ်ႈပၢင်လဵင်ႉဝူဝ်းလႄႈ ႁႂ်ႈၵိုတ်းယိုတ်းပႅတ်ႈ လွင်ႈၵေႃႇသၢင်ႈႁဵတ်းႁိူၼ်းလႄႈ တႅၵ်ႈလွၵ်းလိၼ် လွင်ႈဢုပ်ႇဢူဝ်းငူပ်ႉငီႉၵၼ် တင်းသွင်ၽၢႆႇၼႆႉ မၼ်းဢမ်ႇပႆႇယဝ်ႉတူဝ်ႈ ဝႃႈၼႆ။ ဝၢၼ်ႈၼမ်ႉဢုမ်ၼႆႉ ပိူင်လူင်မၼ်းပဵၼ်ၸုမ်းသိုၵ်းၵၢင် KIA ၵုမ်းၵမ်ဝႆႉသေ တပ်ႉသိုၵ်းၵူဝ်းၵၢင်ႉ MNDAA သမ်ႉတုၵ်းယွၼ်း တင်ႈတပ်ႉပၢင်သဝ်း ၸူဝ်ႈၶၢဝ်း တီႈႁိမ်းပၢင်လဵင်ႉဝူဝ်းၵႂၢႆး ဢၼ်သိုၵ်းၵၢင် KIA ၶဝ် ပၼ်ၶဝ်ပၵ်းသဝ်းဝႆႉယူႇယၢမ်းလဵဝ်ၼၼ်ႉၼႆယဝ်ႉ။ တီႈပၢင်ၶွၵ်ႈလဵင်ႉဝူဝ်းၵႂၢႆးၼႆႉ ပဵၼ်တီႈၵူၼ်းပိုၼ်ႉတီႈၼမ်ႉဢုမ်ၶဝ် လဵင်ႉဝူဝ်းၵႂၢႆးမႃးပၢၼ်သိုပ်ႇပၢၼ်လႄႈ ၵူၼ်းပိုၼ်ႉတီႈၸိူဝ်းမီးဝူဝ်းၵႂၢႆးၼၼ်ႉ တိုၵ်ႉလဵင်ႉဝူဝ်းၵႂၢႆးယူႇၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 6 1 လိူၼ် ပီ 2025 ၼၼ်ႉဢေႃႈ။ ပဵၼ်ၸိူင်ႉႁိုဝ်ၶႃႈ လွၵ်းလၢႆးဢၼ်ပိူင်ပဵၼ်ဢၼ်ၼႆႉ ႁဝ်းၶႃႈတေလႆႈဝႆႉဝႃႈ ပဵၼ်လွင်ႈဢၼ်သုၵ်ႉသၵ်ႉႁႃႉ ဢမ်ႇၼၼ် တေလႆႈပဵၼ်လွင်ႈယၢပ်ႇၽိုတ်ႇႁႃႉၼႆ ဢၼ်ၼႆႉၶဝ်ၼႃႇ။ ဢေႃႈၶႃႈ ၶၢဝ်ႇၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ပွတ်းပွတ်းမွၵ်ႈၼႆႉသေ ဝႆႉတေႃႇတႆႇၶႆႈၼႄပီႈၼွင်ႉၶဝ် ဝၼ်းတၢင်းၼႃႈထႅင်ႈၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇပိူဝ်ႈ ၼင်ႇႁိုဝ်တေဢမ်ႇလီဢိမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်လူင်းဝႆႉတၢင်းၽဵတ်ႉၾဵတ်ႉပုၵ်ႉ ၶၢဝ်ႇလုင်းၸၢႆးဝၼ်းလႄႈ ၼွင်မူၼ်ႈသိူဝ်း ယဝ်ႉၵေႃႈ တေလႆႈလူင်းဝႆႉပၼ်တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇလႄႈ တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ တိတ်းတၢမ်းလႆႈ ၸွမ်းထွမ်ႇတူၺ်းလႆႈ သၢမ်ၶျွင်ႈတၢင်းၼႆႉၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။